မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 11 လိူၼ်ၾႅပ်ႉဝႃႇရီႇ ပီၶရိတ်ႉ 2024 ဝၼ်းဢႃးတိတ်ႉ ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇ သိုၵ်းမၢၼ်ႈၶဝ်ႈပၵ်းတပ်ႉ ၼႂ်းဝတ်ႉၼႂ်းၵျွင်း တီႈသၢႆးၶၢဝ် ၵူၼ်းမိူင်းလႆႈငိူင်ႉပၢႆႈ။ TNLA ပိုၼ်ၽၢဝ်ႇ တေတႄႇၸႂ်ႉပိူင်ၵၢၼ်သိုၵ်း ၼႂ်းၼႃႈတီႈၶဝ်ၵုမ်းၵမ်။ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းလႄႈ ၵူၼ်းမိူင်းတုၵ်ႉယၢၵ်ႈၼမ်မႃးထႅင်ႈ 17 လၢၼ်ႉပၢႆ။ လၢၼ်ႇလႅၼ်လိၼ်ပိၵ်ႉဢိုတ်း ၸဝ်ႈသူၼ်မၢၵ်ႇၽိတ်ႉ တိူင်းဢေႇယႃႇဝတီႇ ယၢပ်ႇၽိုတ်ႇတႃႇတေႃႉသူင်ႇၵႃႉၶၢႆ။ ဢိၵ်ႇပႃးၶၢဝ်ႇလီသူၼ်ၸႂ် တင်းၼမ်တင်းလၢႆၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ယိင်းႁွမ်ႁိူင်း တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ သိုၵ်းမၢၼ်ႈႁူမ်ႈတင်း ပျီႇတူႉၸိတ်ႉပဢူဝ်း PNO ဢၼ်ပဵၼ်ပၢင်တိုၵ်းၵၼ်တင်း ၸုမ်းသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ၼႂ်းၸႄႈဝဵင်းႁူဝ်ပူင်းလႄႈ သီႇသႅင်ႇ ႁၢဝ်ႈႁႅင်း ၼႂ်းလိူၼ်ၸၼ်ႇဝႃႇရီႇၼႆႉၼၼ်ႉ ႁွၼ်ႉထဝ်ႈတူင်ႉၼိုင် ၶဝ်ႈပၵ်းတပ်ႉပၢင်သဝ်း ၼႂ်းဝတ်ႉဝႃးၽႃသိူဝ်။ မိူဝ်ႈဝၼ်းထီႉ 6 ပူၼ်ႉမႃးၼႆႉ သိုၵ်းမၢၼ်ႈဢဝ်ဢဵၼ်ႁႅင်းမွၵ်ႈ 300 မႃးပၵ်းတပ်ႉဝႆႉတီႈၼႂ်းဝတ်ႉၵျွင်းသေႃးတိၵယႃႇမႃႇ တီႈဢိူင်ႇသၢႆးၶၢဝ် ၼႂ်းၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်း ႁဵတ်းႁႂ်ႈၵူၼ်းမိူင်းတူၵ်းၸႂ် ၵူဝ်ပဵၼ်ပၢင်တိုၵ်းသေ ဢွၼ်ၵၼ်ငိူင်ႉပၢႆႈၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ မိူဝ်ႈဝၼ်းထီႉ 7 ပူၼ်ႉမႃးၼႆႉသမ်ႉ မၢၵ်ႇလူင်သိုၵ်းမၢၼ်ႈတူၵ်းသႂ်ႇဝတ်ႉထီႇတမွင်း ယၢၼ်ၵႆဝဵင်းသီႇသႅင်ႇမွၵ်ႈ 7 လၵ်း ၾႆးမႆႈလုၵ်ႉၵွႆၼမ်။ ၼႂ်းဝၼ်းထီႉ 8 ဝၼ်းၽတ်းၼႆႉၵေႃႈ သဵင်ၵွင်ႈတႅၵ်ႇ ၼႂ်းၵႄႈသီႇသႅင်ႇ ႁူဝ်ပူင်းထႅင်ႈ ၵူၼ်းမိူင်းလႆႈငိူင်ႉပၢႆႈၽေးသိုၵ်းတင်းၼမ် လွင်ႈမၢတ်ႇၸဵပ်းလူႉတၢႆတႄႉ ပႆႇလႆႈႁူႉတႅတ်ႈတေႃး။ တေႃႇထိုင်ၼႂ်းဝၼ်းထီႉ 9 ၼႆႉ သိုၵ်းမၢၼ်ႈတင်းသိုၵ်းပဢူဝ်း တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉႁၢဝ်ႈႁႅင်း။ ဝၼ်းထီႉ 4 လိူၼ်ၾႅပ်ႉဝႃႇရီႇ 2024 ၼႆႉ ၸုမ်းသိုၵ်းတဢၢင်း TNLA ပိုၼ်ၽၢဝ်ႇ မူႇပိူင်ၵၢၼ်သိုၵ်း ဢၼ်တေၸႂ်ႉၼႂ်းပိုၼ်ႉတီႈ ဢၼ်ၸုမ်းသိုၵ်းၶဝ်ၵုမ်းလႆႈ ၼႂ်းၸိုင်ႈတႆးပွတ်းႁွင်ႇဝႃႈၼႆ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ ပႃးဝႆႉဝႃႈ ၽူႈၸၢႆးၸၢဝ်းတဢၢင်း ဢႃႇယု 16 ပီၶိုၼ်ႈၼိူဝ် ပၢႆးယူႇလီ တေလႆႈၵႅၼ်ႇၶႅင် ၼႂ်းမုင်ႉႁေႃႁိူၼ်း ပေႃးမီးလုၵ်ႈၸၢႆးသွင်ၵေႃႉၶိုၼ်ႈၼိူဝ်ၼၼ်ႉ တိုၼ်းတေလႆႈႁၢပ်ႇၵၢၼ်သိုၵ်းဝႃႈၼႆ။ ဢိင်ၼိူဝ်လွင်ႈၼႆႉ ၵူၼ်းပိုၼ်ႉတီႈလၢတ်ႈဝႃႈ ယၢမ်းလဵဝ် ၸုမ်းသိုၵ်းတဢၢင်း TNLA ၵဵပ်းသိုၵ်းမႂ်ႇ ၼႂ်းၼႃႈတီႈၶဝ်ၵုမ်းၵမ် မိူၼ်ၼင်ႇၼႂ်းၸႄႈဝဵင်းၼမ်ႉသၼ်ႇ မၢၼ်ႈတူင်ႈ ၼမ်ႉတူႈလႄႈ ၼမ်ႉၶမ်း လွၼ်ႉႁူင်းႁဵၼ်းၵေႃႈ ဢမ်ႇဝႆႉ ၵဵပ်းဢဝ်ႁဵတ်းသိုၵ်းမူတ်း။ ဢိင်ၼိူဝ်လွင်ႈၼႆႉသေ ၾၢႆႇ TNLA တွပ်ႇလၢတ်ႈဝႃႈ ၸွမ်းၼင်ႇပိူင်ၵၢၼ်သိုၵ်း TNLA မီးၼၼ်ႉ လႆႈႁွင်ႉဢဝ်ၵူၼ်းမိူင်း ဢႃႇယု 18 ထိုင် 35 မႃးၽိုၵ်းၵၢၼ်သိုၵ်းဝႆႉ မႅၼ်ႈတႄႉယူႇ။ ၸိူဝ်းဢႃႇယုပႆႇတဵမ်တႄႉ ဢမ်ႇဢဝ်ႁဵတ်းသိုၵ်းဝႃႈၼႆ။ ၸွမ်းၼင်ႇပိူင်ၵဵပ်းသိုၵ်းမႂ်ႇ ၼႂ်းၸုမ်းသိုၵ်းတဢၢင်းၼၼ်ႉ ၼႂ်းမုင်ႉႁေႃႁိူၼ်း သင်ဝႃႈမီးလုၵ်ႈယိင်းသၢမ်ၵေႃႉ ဢမ်ႇၼၼ် သၢမ်ၵေႃႉၶိုၼ်ႈၼိူဝ်ၼႆ တေလႆႈႁၢပ်ႇၵၢၼ်သိုၵ်းၵေႃႉၼိုင်ႈ။ သင်ဝႃႈၵူၼ်းၼႂ်းႁူမ်ႈႁိူၼ်း ႁၢပ်ႇၵၢၼ်ဝႆႉၼႂ်းမူႇၸုမ်း ဢမ်ႇၼၼ် ၼႂ်းၵေႃႇမတီႇ သဵင်ႈဢၼ်ၼႆ တေပွႆႇဝၢင်းပၼ်ယူႇဝႃႈၼႆ။ ၸုမ်းသိုၵ်းတဢၢင်း TNLA ၼႆႉ ၶွတ်ႇၽွတ်ႈဝႆႉ တပ်ႉၸုမ်း တပ်ႉႁႃႈၸဵတ်းဢၼ် တပ်ႉၸုမ်းၼိုင်ႈဢၼ်လႂ် မီးႁႃႈတပ်ႉၵွင် ၸွမ်းၼင်ႇပိုၼ်ႉတီႈၽွင်းငမ်းဝႆႉၼၼ်ႉ မၵ်းမၢႆဝႆႉႁႃႈၸႄႈတွၼ်ႈ။ ဢိင်ၼိူဝ်ၽႅၼ်ၵၢၼ်ယၢၼ်ႇသိုၵ်း 1027 သေ TNLA ၵုမ်းဝႆႉဝဵင်းၼမ်ႉသၼ်ႇ မၢၼ်ႈတူင်ႈ ၼမ်ႉတူႈ ၼမ်ႉၶမ်း မိူင်းလူင် မိူင်းငေႃႉ လႄႈ ၵူတ်ႉၶၢႆ တႃႇတေပၼ်ႇၵၢၼ်ၽွင်းငမ်းႁင်းၶေႃၼၼ်ႉ ႁူဝ်ၼႃႈၸုမ်းသိုၵ်းတဢၢင်း လူင်းပိုၼ်ႉတီႈၵူတ်ႇထတ်းဝႆႉယူႇဝႃႈၼႆ။ ၸုမ်းၵမ်ႉၸွႆႈတူၺ်းထိုင်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ပိုၼ်ၽၢဝ်ႇဝႆႉဝႃႈ တႄႇဝၼ်းထီႉ 1 လိူၼ်ၸၼ်ႇဝႃႇရီႇ တေႃႇထိုင်ဝၼ်းထီႉ 7 လိူၼ်ၾႅပ်ႉဝႃႇရီႇ ၶၢဝ်းတၢင်းလိူၼ်ပၢႆ သိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်း ပွႆႇမၢၵ်ႇယိုဝ်းသႂ်ႇၼႂ်းမိူင်းမၢၼ်ႈပတ်းပိုၼ်ႉ ၵူၼ်းမိူင်းလူႉတၢႆမၢတ်ႇၸဵပ်းၼမ် ၼႂ်းၼၼ်ႉ လုၵ်ႈဢွၼ်ႇတၢႆ 20 ၵေႃႉ ပဵၼ်ဢွၼ်ႇယိင်းသီႇၵေႃႉ လႄႈ ဢွၼ်ႇၸၢႆး 16 ၵေႃႉဝႃႈၼႆ။ ၼႂ်းႁူဝ်လိူၼ်ၾႅပ်ႉဝႃႇရီႇၼႆႉ သိုၵ်းမၢၼ်ႈၸႂ်ႉၶိူင်ႈမိၼ်ပွႆႇမၢၵ်ႇသႂ်ႇၼႂ်းၸႄႈဝဵင်းတီႇမေႃႇသူဝ်ႇ ၸႄႈမိူင်းယၢင်းလႅင် တူၵ်းသႂ်ႇႁူင်းႁဵၼ်းသွင်လင် လုၵ်ႈႁဵၼ်းတၢႆထင်တီႈသီႇၵေႃႉ မၢတ်ႇၸဵပ်းထႅင်ႈ 20 ပၢႆ။ ယွၼ်ႉပၢင်တိုၵ်းသေ သိုၵ်းမၢၼ်ႈပူၼ်ႉပႅၼ်ၶႃႈႁႅမ်ၼၢင်းယိင်းတၢႆ 75 ၵေႃႉ ၼႂ်းၼၼ်ႉ လုၵ်ႈဢွၼ်ႇယိင်း ဢႃႇယုပႃးတႂ်ႈ 18 ၶူပ်ႇပႃး 12 ၵေႃႉ ၵမ်ႈၼမ်ပဵၼ်ၼၢင်းယိင်းၼႂ်းတိူင်းၸႄႈၵႅင်း တၢႆယွၼ်ႉၸၢင်ႈမၢၵ်ႇၶိူင်ႈမိၼ်သိုၵ်းမၢၼ်ႈၵမ်ႈၼမ်ဝႃႈၼႆ။ ဝၢႆးလင်သိုၵ်းမၢၼ်ႈယိုတ်းမိူင်းၼႆႉ ၵူၼ်းမိူင်းၸိူဝ်းတူင်ႉၼိုင်ၵၢၼ်မိူင်း ၺႃးတီႉၺွပ်း 26,000 ပၢႆ ၺႃးၶႃႈတၢႆ 4,000 ပၢႆ ၼႂ်းၼၼ်ႉ ထုၵ်ႇၵုမ်းၶင်တူဝ်ဝႆႉ 20,000 ပၢႆ ဢၼ်ထုၵ်ႇလုမ်းတြႃးတႂ်ႈသိုၵ်းမၢၼ်ႈပၼ်တၢမ်ႇတၢႆၼႆႉ မီးယူႇ 160 ပၢႆ ၼႂ်းၼၼ်ႉ ထုၵ်ႇၶႃႈတၢႆၼႆႉ မီးၵႂႃႇ 43 ၵေႃႉယဝ်ႉဝႃႈၼႆ။ UNOCHA ႁွင်ႈၵၢၼ်ဢီးလူၸွႆႈထႅမ်ပၢႆးပိူင်ၵူၼ်း ပိုၼ်ၽၢဝ်ႇဢွၵ်ႇမိူဝ်ႈဝၼ်းထီႉ 1 လိူၼ်ၾႅပ်ႉဝႃႇရီႇၼႆႉဝႃႈ ဝၢႆးလင်သိုၵ်းမၢၼ်ႈယိုတ်းမိူင်း ၶၢဝ်းတၢင်း 3 ပီၼႆႉ ၵူၼ်းမိူင်းႁူမ်ႈတုမ် ၸိူဝ်းတုၵ်ႉယၢၵ်ႈယၢပ်ႇၽိုတ်ႇၵိၼ်းၸႂ် ၼမ်ၶိုၼ်ႈမႃး 17 လၢၼ်ႉပၢႆ ပဵၼ်ႁူဝ်ၼပ်ႉၵူၼ်းမိူင်းမၢၼ်ႈ သၢမ်ပုၼ်ႈၼိုင်ႈပုၼ်ႈဝႃႈၼႆ။ ၵမ်ႈၼမ် ႁွပ်ႈတင်းယၢပ်ႇၽိုတ်ႇ ၵဵဝ်ႇၵပ်းလွင်ႈၵၢၼ်သိုၵ်းၵၢၼ်သိူဝ် ၸုမ်းယိပ်းၵွင်ႈၵၢင်ႇၵဵပ်းသိုၵ်းမႂ်ႇ ၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈ ယၢပ်ႇၽိုတ်ႇတီႈယူႇတၼ်းသဝ်း ၾၢႆႇယူႇလီ ပၢႆးပိင်ႇၺႃႇ ဢႃႁၢၼ်ၵၢၼ်ၵိၼ်ဢမ်ႇတဵမ်ထူၼ်ႈ တုမ်ႉတိူဝ်ႉပႃးပၢႆးၸႂ် ၸဵမ်ၸိူဝ်းၼႆႉဝႃႈၼႆ။ တီႈမိူင်းၶျၢင်းၼႆႉ ၵူၼ်းမိူင်း ယၢပ်ႇၽိုတ်ႇ တႃႇသိုဝ်ႉၵိၼ်ၶဝ်ႈသၢၼ် လႆႈႁုင်ၵိၼ်ၶဝ်ႈၵၢပ်ႇ လႄႈတင်း မဵတ်ႉထူဝ်ႇၸိူဝ်းၼႆႉ။ မႄႈမၢၼ်းၵေႃႉၼိုင်ႈ လၢတ်ႈဝႆႉတီႈသိုဝ်ႇၶၢဝ်ႇ RFA ၼင်ႇၼႆ။ ဢိင်ၼိူဝ်လွင်ႈၼႆႉသေ ၽွင်းတၢင်မိူင်းဢင်းၵိတ်ႉ တိုၵ်းသူၼ်းလၢတ်ႈတီႈပၢင်ၵုမ် ၶွင်ႇသီႇၾၢႆႇႁူမ်ႇလူမ်ႈ UN ဝႃႈ ႁႂ်ႈလႆႈတိုဝ်ႉတၢင်းသူင်ႇၵမ်ႉၸွႆႈပၼ် ၵူၼ်းမိူင်းၸၢဝ်းၶိူဝ်းၸိူဝ်းႁူပ်ႉၽေး ၼႂ်းမိူင်းႁူမ်ႈတုမ် မိူၼ်ၼင်ႇ ပိူင်လူင်ပဵၼ်ၼၢင်းယိင်းလုၵ်ႈဢွၼ်ႇၸိူဝ်းၼႆႉဝႃႈၼႆ။ မိူၼ်ၼင်ႇၼႂ်းၸိုင်ႈတႆးၼႆႉ ၸုမ်းသိုၵ်းဢူၺ်းလီပွတ်းႁွင်ႇသၢမ်ၸုမ်း တင်းၸုမ်းသိုၵ်းမၢၼ်ႈ ၵိုတ်းပၢင်တိုၵ်းၵၼ်ဝႆႉၸူဝ်ႈၶၢဝ်းဝႃႈၼႆသေတႃႉ တိုၵ်ႉမီးလွင်ႈၶဵင်ႈၶႅင်ၵၼ်ဝႆႉ။ ယၢမ်းလဵဝ် ၼႂ်းၸိုင်ႈတႆးပွတ်းၸၢၼ်း ၼႂ်းၸႄႈဝဵင်းသီႇသႅင်ႇၼႆႉ သိုၵ်းမၢၼ်ႈႁူမ်ႈတင်းပျီႇတူႉၸိတ်ႉပဢူဝ်း ပဵၼ်ပၢင်တိုၵ်းၵၼ်တင်းၸုမ်းသိုၵ်းပဢူဝ်း PNLA ၵူၼ်းမိူင်းၼပ်ႉႁူဝ်မိုၼ်ႇ လႆႈငိူင်ႉပၢႆႈၽေးသိုၵ်းဝႆႉထႅင်ႈ။ ဝၼ်းထီႉ 4 လိူၼ်ၾႅပ်ႇဝႃႇရီႇၼႆႉ ပဵၼ်ဝၼ်းတၢင်းပဵၼ်ၶႅၼ်ႇသိူဝ်ႇလုမ်ႈၾႃႉ။ ယူႇတီႈၸုမ်းပၢႆးယူႇလီလုမ်ႈၾႃႉ WHO လႆႈဢွၵ်ႇၽိုၼ်လိၵ်ႈႁၢႆးငၢၼ်းပၼ်ၾၢင်ႉၵႂႃႇဝႃႈ ပေႃးထိုင်မႃးပီ 2025 ၼႆၸိုင် ၵူၼ်းၸိူဝ်းပဵၼ်တၢင်းပဵၼ်ၶႅၼ်ႇသိူဝ်ႇ တေၼမ်မႃးထိုင် 35 လၢၼ်ႉဝႃႈၼႆ။ ၸွမ်းၼင်ႇသဵၼ်ႈမၢႆဢၼ်ၵဵပ်းဝႆႉ ၼႂ်းပီ 2022 ပူၼ်ႉမႃးၼၼ်ႉ ၵူၼ်းၸပ်းတၢင်းပဵၼ်ၶႅၼ်ႇသိူဝ်ႇ တူဝ်ႈလုမ်ႈၾႃႉ မီးယူႇ 20 လၢၼ်ႉပၢႆလႄႈ ၵူၼ်းလူႉတၢႆယွၼ်ႉတၢင်းပဵၼ်ၶႅၼ်ႇသိူဝ်ႇၼႆႉ မီးၸမ် 10 လၢၼ်ႉ။ ၽူႈမီးပုၼ်ႈၽွၼ်း တီႈႁွင်ႈၵၢၼ်ၾၢႆႇၶူၼ်ႉၶႂႃႉတၢင်းပဵၼ်ၶႅၼ်ႇသိူဝ်ႇ ၵူႈမိူင်းမိူင်း IARC လၢတ်ႈဝႃႈ သင်ဢိင်ၼိူဝ်သဵၼ်ႈမၢႆ မိူဝ်ႈပီ 2022 သေ ၶၢတ်ႈလၢမ်းတူၺ်းၼႆၸိုင် ၼႂ်းပီ 2025 တေမႃးၼႆႉ ၵူၼ်းၸိူဝ်းပဵၼ်တၢင်းပဵၼ်ၶႅၼ်ႇသိူဝ်ႇ တေတိူဝ်းၼမ်ၶိုၼ်ႈမႃးထႅင်ႈ 77% ဝႃႈၼႆ။ လွင်ႈတၢင်းဢၼ်ႁဵတ်းႁႂ်ႈပဵၼ်ၶႅၼ်ႇသိူဝ်ႇၼႆႉ ပိူင်လူင်မၼ်း ပဵၼ်ယွၼ်ႉၵိၼ်လဝ်ႈလႄႈ လုတ်ႇလႅၼ်းယႃႈ၊ ၵူၼ်းၸိူဝ်းၼင်ႈၼမ်ပူၼ်ႉတီႈလႄႈ ၵူၼ်းၸိူဝ်းပီးလူၼ်ႉလိူဝ်၊ ယွၼ်ႉလူမ်းဢမ်ႇသႅၼ်ႈသႂ်၊ ယွၼ်ႉၵိၼ်ၼိူဝ်ႉဢၼ်ဢမ်ႇသုၵ်း ၸဵမ်ၸိူဝ်းၼႆႉဝႃႈၼႆ။ ပေႃးဢဝ်ပႃႇသႅၼ်ႉမၼ်းဝႃႈၼႆၸိုင် ၸိူဝ်းမိူင်းၸိူဝ်းပႆႇၶိုၼ်ႈယႂ်ႇၼၼ်ႉ ႁူဝ်ၼပ်ႉၵူၼ်းပဵၼ်ၶႅၼ်ႇသိူဝ်ႇ ၼမ်လိူဝ်ၸိူဝ်းမိူင်းၸိူဝ်းဢၼ်မၢၵ်ႈမီးၶိုၼ်ႈယႂ်ႇၼၼ်ႉဝႃႈၼႆ။ ယၢမ်းလဵဝ် ႁူဝ်ၼပ်ႉၵူၼ်းၼႂ်းလုမ်ႈၾႃႉ မီးယူႇ 8000 လၢၼ်ႉပၢႆ။ ပေႃးဝႃႈထိုင်မႃးၼႂ်းပီ 2025 ၼႆၸိုင် တေၼမ်ၶိုၼ်ႈမႃးထိုင်မွၵ်ႈ 10000 လၢၼ်ႉ။ ၵွပ်ႈၼၼ် WHO လၢမ်းၶၢတ်ႈဝႆႉဝႃႈ ႁူဝ်ၼပ်ႉၵူၼ်းၸိူဝ်းပဵၼ်ၶႅၼ်ႇသိူဝ်ႇၼႆႉၵေႃႈ တေတိူဝ်းၼမ်ၶိုၼ်ႈမႃးထႅင်ႈမွၵ်ႈသွင်ပုၼ်ႈဝႃႈၼႆ။ မိူဝ်ႈႁၢင်ပီ 2023 ၼႂ်းလိူၼ်ဢွၵ်ႇထူဝ်ႇပႃႇ ၸမ်သဵင်ႈၼႆႉ ပၢင်တိုၵ်းပဵၼ်ႁၢဝ်ႈႁႅင်း ၼႂ်းမိူင်းတႆး မိူင်းယၢင်းၽိူၵ်ႇ ႁဵတ်းႁႂ်ႈသဵၼ်ႈတၢင်းၵႃႉၶၢႆ ၸူးလႅၼ်လိၼ် မိူင်းၶႄႇ မိူင်းထႆး ပိၵ်ႉဢိုတ်း၊ ၶၼ်ၶၢႆမၢၵ်ႇၽိတ်ႉၵေႃႈ တူၵ်းလူင်း။ မိူဝ်ႈၶၢဝ်းမၢၵ်ႇၽိတ်ႉဢွၵ်ႇပူင်းလီၼၼ်ႉ မၢၵ်ႇၽိတ်ႉလိပ်း 1 ၸွႆႉ လႆႈၶၢႆ 4500 ပျႃး၊ တေႃႈလဵဝ်သမ်ႉ 1 ၸွႆႉ လႆႈၶၢႆ 2200 ပျႃးၵူၺ်းယဝ်ႉ။ မိူဝ်ႈပီၵၢႆ မၢၵ်ႇၽိတ်ႉႁႅင်ႈ 1 ၸွႆႉလႂ် လႆႈၶၢႆ 16000 ပျႃး၊ ပီၼႆႉသမ်ႉ 1 ၸွႆႉလႂ် လႆႈၶၢႆမွၵ်ႈ 10000 ၵူၺ်းယဝ်ႉ။ ၵွပ်ႈၼႆလႄႈ ၸဝ်ႈသူၼ်မၢၵ်ႇၽိတ်ႉ ဢွၼ်ၵၼ်မႆႈၸႂ် ၵူဝ်ၶၼ်မၢၵ်ႇၽိတ်ႉ တူၵ်းလူင်းႁႅင်းလိူဝ်ၼႆႉထႅင်ႈ ၵူဝ်လႆႈသုမ်းတိုၼ်းလၢင်းဝႃႈၼႆ။ ၸဝ်ႈသူၼ်မၢၵ်ႇၽိတ်ႉ တိူင်းဢေႇယႃႇဝတီႇ ၵေႃႉၼိုင်ႈလၢတ်ႈဝႃႈ ၶၼ်မၢၵ်ႇၽိတ်ႉတူၵ်းဝႆႉသေတႃႉ ၵႃႈတိုၼ်းလၢင်း ၵႃႈၽုၵ်ႇသွမ်ႈသမ်ႉ ၶိုၼ်ႈမႃးၼမ်ၼႃႇလိူဝ်ၵဝ်ႇ။ ၵူႈပွၵ်ႈ ၸိူဝ်ႉမၢၵ်ႇၽိတ်ႉ 1 ထူင် လႆႈပၼ် 5000 ပျႃး၊ ပီၼႆႉပဵၼ်ၵႂႃႇ 15000 ပျႃး။ လိူဝ်ၼၼ်ႉ မိူၼ်ၼင်ႇ ၶၼ်ၾုၼ်ႇထၢတ်ႈ ယႃႈၶႃႈမူင်ႈမႅင်း ၼမ်ႉမၼ်းၸၢၵ်ႈ ၸိူဝ်းၼႆႉၵေႃႈ သမ်ႉပုင်ႈၶိုၼ်ႈ သွင်သၢမ်ပုၼ်ႈဝႃႈၼႆ။ မၢၵ်ႇၽိတ်ႉလိပ်း မၢၵ်ႇၽိတ်ႉသုၵ်း ဢၼ်ဢွၵ်ႇတီႈၼႂ်းတိူင်းဢေႇယႃႇဝတီႇ တိူင်းၼမ်ႉၵဵဝ်ၼႆႉ ၵမ်ႈၼမ် တေႃႉသူင်ႇၶၢႆၸူးတၢင်းမိူင်းၶႄႇ။ မၢၵ်ႇၽိတ်ႉႁႅင်ႈသမ်ႉ လိူဝ်သေတေႃႉသူင်ႇၶၢႆၸူးမိူင်းၶႄႇယဝ်ႉ သူင်ႇၶၢႆပႃးမိူင်းဢိၼ်းတီးယႃး မိူင်းထႆး ၸိူဝ်းၼႆႉထႅင်ႈ။ ၶၼ်မၢၵ်ႇၽိတ်ႉယွမ်းလူင်းလိူဝ်ပီၵၢႆၼႆႉ ပဵၼ်ယွၼ်ႉၵဵတ်ႉလၢၼ်ႇလႅၼ်လိၼ် သဵၼ်ႈတၢင်းသၢႆတၢင်းၵႃႉၶၢႆ ၶွင်ႉၶမ် ဢမ်ႇၸၢင်ႈၵႂႃႇမႃးငၢႆႈ။ ၵူၼ်းၵႃႉမၢၵ်ႇၽိတ်ႉၵေႃႉၼိုင်ႈ လၢတ်ႈၼင်ႇၼႆ။ ၼႂ်းႁူဝ်လိူၼ်ၸၼ်ႇဝႃႇရီႇၼႆႉ မီးၶၢဝ်ႇဢွၵ်ႇမႃးဝႃႈ ၶွတ်ႇၽွတ်ႈလူင်ပွင်ၸိုင်ႈမိူင်းၶျၢင်း ႁူမ်ႈပႃးထၢၼ်ႇၽွင်းလူင် 14 ဢၼ်။ ၼႂ်းၸုမ်းၼၼ်ႉ ပူႇပႃႇထၢၼ်း ၽူႈတၢင်တူဝ်ၸႄႈဝဵင်းမတူပီ တေႁပ်ႉႁဵတ်းၸွမ်ၽွင်းလူင်ၵႂႃႇဝႃႈၼႆ။ ဢိင်ၼိူဝ်လွင်ႈၶွတ်ႇၽွတ်ႈလူင်ပွင်ၸိုင်ႈမိူင်းၶျၢင်းၼႆႉသေ ၶွင်ႇသီႇၾၢႆႇၵိူဝ်းၵုမ်ႇၸိူဝ်ႉၸၢတ်ႈၸူဝ်ႈၵၢင် ICNCC သၢၼ်ၶတ်းလၢတ်ႈဝႃႈ ၸၢင်ႈပဵၼ်ပတိၶၢတ်ႈပၼ်ႁႃ ၼႂ်းၵႄႈၸိူဝ်ႉၸၢတ်ႈၶျၢင်းဝႃႈၼႆ။ သလႃႇယေႃးမႅၼ်ႇ ၽူႈၶဝ်ႈပႃး ၾၢႆႇၽွင်းငမ်းၵူၼ်းမိူင်း ၸႄႈဝဵင်းမိၼ်းတတ်ႉ မိူင်းၶျၢင်း လၢတ်ႈဝႃႈ ၼႂ်းပိုၼ်ႉတီႈၺႃးယိုတ်းဢမ်းၼၢတ်ႈဝႆႉ ၽွင်းၸိူင်ႉၼႆ မႃးၶွတ်ႇၽွတ်ႈၸုမ်းမူႇလႂ်ၸုမ်းၼၼ်ႉၼႆ ၸၢင်ႈတိူဝ်ႉၶိူၵ်ႈၵူၼ်းမိူင်းၸိူဝ်ႉၸၢတ်ႈၶျၢင်း ပဵၼ်လွင်ႈလီၶေႃးၶုမ်ၸွမ်းဝႃႈၼႆ။ ဢိင်ၼိူဝ်လွင်ႈ ICNCC သၢၼ်ၶတ်းၼႆႉသေ တွၵ်ႇတိူဝ်ႇသူၺ်ႇၶႃး ၽွင်းလူင်ၾၢႆႇၼွၵ်ႈမိူင်း ၸုမ်းလူင်ပွင်ၸိုင်ႈမိူင်းၶျၢင်း ၶွင်ႇသီႇမိူင်းၶျၢင်းတႄႉ လၢတ်ႈဝႃႈ ၼႂ်းလိူၼ်မၢတ်ႉၶျ်တေမႃးၼႆႉ မီးၽႅၼ်ၵၢၼ်ႁူပ်ႉဢုပ်ႇတင်း ၸုမ်းပီႈၸုမ်းၼွင်ႉၶျၢင်းသၢမ်ၸုမ်း ဢၼ်ၵိုတ်းဝႆႉၼၼ်ႉဝႃႈၼႆ။ ယၢမ်းလဵဝ် တပ်ႉမတေႃႇၸိူဝ်ႉၸၢတ်ႈၶျၢင်း CNA ႁူမ်ႈပႃးထႅင်ႈလၢႆၸုမ်းလႄႈ မူႇပီႈၸုမ်းၼွင်ႉၶျၢင်း Maryland Defense Force MDF တိုၵ်ႉပဵၼ်ပၢင်တိုၵ်းၵၼ် ၼႂ်းၸႄႈမိူင်းၶျၢင်း။ ၾၢႆႇၼိုင်ႈၼႆႉၵေႃႈ တိုၵ်ႉၵဵင်ႈၶႅင်ၵၼ်သိုၵ်းတေႃႇၵၼ်ဝႆႉ တင်းသိုၵ်းမၢၼ်ႈယိုတ်းမိူင်းဝႃႈၼႆ။ သိုၵ်းမၢၼ်ႈၶဝ်ႈဝၢၼ်ႈမႃႇဢုပိၼ်ႇ ဢၼ်မီးၼိူဝ်သဵၼ်ႈတၢင်းၵၢမ်မိူင်းၽႃၵၢၼ်ႉ ၼႂ်းၸႄႈဝဵင်းၽႃၵၢၼ်ႉသေ ၽဝ်ႁိူၼ်းယေးၵူၼ်းဝၢၼ်ႈ ၾႆးမႆႈၶႂ်ႈဝႃႈတင်းဝၢၼ်ႈ။ သိုၵ်းမၢၼ်ႈတီႉၺွပ်းၵႂႃႇပႃးၵူၼ်းဝၢၼ်ႈမွၵ်ႈ 10 ၵေႃႉၼႆဝႃႈၼႆ။ ဝၼ်းထီႉ 7 လိူၼ်ၾႅပ်ႇဝႃႇရီႇ ယၢမ်းၵၢင်ၼႂ်ၸဝ်ႉ သိုၵ်းမၢၼ်ႈၶဝ်ႈဝၢၼ်ႈသေ ႁိုတ်းႁၢတ်ႇဢဵၵ်ႉသၢတ်ႇသဵင်လင် ဝၢႆးၼၼ်ႉ ၽဝ်ႁိူၼ်းယေးၵူၼ်းဝၢၼ်ႈ။ သမ်ႉပဵၼ်ယၢမ်းၵၢင်ၼႂ်ၸဝ်ႉလႄႈ ဢမ်ႇတၼ်းၶႄၾႆး ဢမ်ႇတၼ်းဢဝ်ၶူဝ်းၶွင်သင် လူတ်ႉၵႃး ၸၢၵ်ႈထႆသူၼ် လူတ်ႉၶိူင်ႈ ၸိူဝ်းၼႆႉၵေႃႈ ပႃးၵႂႃႇၸွမ်းၾႆးမူတ်း။ ၵူၼ်းဝၢၼ်ႈဢွၼ်ၵၼ်ပၢႆႈ သိုၵ်းမၢၼ်ႈတီႉၵူၼ်းဝၢၼ်ႈၵႂႃႇၸွမ်း 10 ၵေႃႉ ထိုင်ဝၢႆးဝၼ်းမႃး ၸင်ႇပွႆႇပၼ်ၶိုၼ်းဝႃႈၼႆ။ ဝၢႆးလင်သိုၵ်းၶၢင် ယိုဝ်းၶိူင်ႈမိၼ်သိုၵ်းမၢၼ်ႈတူၵ်း မိူဝ်ႈလိူၼ်ၸၼ်ႇဝႃႇရီႇပူၼ်ႉမႃးၼႆႉသေ သိုၵ်းမၢၼ်ႈထႅမ်ႁႅင်းသိုၵ်း တၢင်းလႅၼ်လိၼ်လႄႈ တၢင်းၵၢင်ႁၢဝ် တႃႇယိုဝ်းသိုၵ်းၶၢင်။ ၵူၺ်းၵႃႈ ဝၼ်းၼၼ်ႉ သိုၵ်းမၢၼ်ႈမႃးၽဝ်ဝၢၼ်ႈၶၢင် တီႈမိူဝ်ႈဝၼ်းပုတ်ႉၼႆႉတႄႉ တီႈၼႂ်းၸႄႈဝဵင်းၽႃၵၢၼ်ႉ ဢမ်ႇမီးပၢင်တိုၵ်းသိုၵ်းသိူဝ်သင်။ ပဵၼ်သိုၵ်းမၢၼ်ႈ ဢၼ်ပၵ်းပၢင်သဝ်းဝႆႉ တီႈဝဵင်းၵႃမိူင်း ဢဵၼ်ႁႅင်းမွၵ်ႈ 50 ၵေႃႉ ၶီႇၵႃးတၢင်ႇၵုၼ်ႇလူင် ဢၼ်တီႉၶျေႃးဢဝ်မႃးတီႈၵူၼ်းမိူင်းၼၼ်ႉသေ တင်ႈၸႂ်ၶဝ်ႈမႃးၼႂ်းဝၢၼ်ႈ ၽဝ်ႁိူၼ်းယေးၵူၼ်းဝၢၼ်ႈၼႆ ၶၢဝ်ႇၶၢင် KMG ဢွၵ်ႇဝႆႉၼင်ႇၼႆ။ ၸုမ်းပၵ်းတႃပႂ်ႉတူၺ်းသုၼ်ႇလႆႈသုၼ်ႇပဵၼ်ၵူၼ်း HRW တိုၵ်းသူၼ်းထိုင်ပႃႇလီႇမၢၼ်ႇမိူင်းဢေႃးသတြေးလီးယႃး ႁႂ်ႈဢွၵ်ႇပၵ်းပိူင်မႂ်ႇ ၵဵဝ်ႇလူၺ်ႈလွင်ႈၽူႈမီးၸၼ်ႉတပ်ႉသိုၵ်းမၢၼ်ႈ ၵႂႃႇၶိုၼ်ႈပၢင်သွၼ်ၵၢၼ်သိုၵ်း တီႈၼႂ်းမိူင်းဢေႃးသတြေးလီးယႃး ဝႃႈၼႆ။ ၸႃႇၸၼ်ႇလုမ်ႈၾႃႉ ဢမေႇရိၵၼ်ႇ EU လႄႈ ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်းၶဝ် ဢွၵ်ႇလိၵ်ႈၽိုၼ်ႁၢႆးငၢၼ်း လွင်ႈသိုၵ်းမၢၼ်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ၵူႈလွင်ႈလွင်ႈယူႇသေတႃႉ သင်ဝႃႈၽူႈမီးၸၼ်ႉၼႂ်းတပ်ႉသိုၵ်းမၢၼ်ႈၶဝ် ၵႂႃႇၶိုၼ်ႈပၢင်သွၼ်ၵၢၼ်သိုၵ်း တီႈမိူင်းဢေႃးသတြေးလီးယႃးၼႆ ယူႇတီႈၸုမ်း UDK ဢေႃးသတြေးလီးယႃး ဢမ်ႇမီးလွင်ႈၵူတ်ႇထတ်းတူၺ်းၸွမ်း ၼႂ်းလွင်ႈၼႆႉယဝ်ႉ ဝႃႈၼႆ။ HRW လၢတ်ႈဝႃႈ ၼႂ်းပၢင်သွၼ်ဢၼ်ၸႂ်ႉတိုဝ်းဢဵၼ်ႁႅင်းၵူၼ်းလႄႈ ဢဵၼ်ႁႅင်းငိုၼ်း မိူင်းဢေႃးသတြေးလီးယႃးၼႆႉ ၼင်ႇႁိုဝ်ၵူၼ်းၸိူဝ်းပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း တေဢမ်ႇၶဝ်ႈႁူမ်ႈၶိုၼ်ႈႁွတ်ႈလႆႈၼၼ်ႉ လူဝ်ႇလႆႈမီးပၵ်းပိူင်ဢၼ်ပိၵ်ႉဢိုတ်း ႁႄႉႁၢမ်ႈဝႆႉသေ တေလႆႈမီးပႃးပၵ်းပိူင်ၵူတ်ႇထတ်း ပိုၼ်းဝၼ်းလင် ၽူႈၸိူဝ်းဢၼ်တေမႃးၶိုၼ်ႈပၢင်သွၼ်ၼၼ်ႉ ဝႃႈၼႆ။ ၸုမ်းယိပ်းၵွင်ႈၵၢင်ႇမွၼ်း ႁူမ်ႈၵၼ်တႃႇပိုတ်းယိုဝ်းသိုၵ်းမၢၼ်ႈ။ ဝၼ်းထီႉ 6 ယၢမ်းၵၢင်ၼႂ်ၸဝ်ႉၼၼ်ႉ ၸုမ်းသိုၵ်းမွၼ်းရႃႇမၺႃႉ ၶဝ်ႈႁူမ်ႈတပ်ႉသိုၵ်းမွၼ်း NMSP တီႈဝဵင်းယေႇၽျူႇ။ သိုၵ်းမွၼ်းရႃႇမၺႃႉၼႆႉ ပဵၼ်ၸုမ်းဢၼ်ပိုတ်းယိုဝ်းၸဝ်ႈဢႃႇၼႃႇသိုၵ်းမၢၼ်ႈမႃး ၸဵမ်မိူဝ်ႈသိုၵ်းမၢၼ်ႈယိုတ်းမိူင်း တူင်ႉၼိုင်ယူႇသဝ်းၸွမ်းလႅၼ်လိၼ်မွၼ်းလႄႈ တိူင်းတၼၢဝ်းသီ။ ၶိုၼ်းဝၼ်းတိတ်ႉၼၼ်ႉ မီးၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈ ၶဝ်ႈပိုတ်းယိုဝ်းပၢင်သဝ်းၶဝ်လႄႈ ၸုမ်းၶဝ်ၸင်ႇဢဝ်ႁႅင်းၵူၼ်းႁႅင်းၵွင်ႈ မႃးၶဝ်ႈႁူမ်ႈ NMSP တေသိုပ်ႇတိုၵ်းတေႃးၸဝ်ႈဢႃႇၼႃႇသိုၵ်းၵႂႃႇထႅင်ႈ ဝႃႈၼႆ။ ၸုမ်းသိုၵ်းရႃႇမၺႃႉၼႆႉ ၽွင်းလိူၼ်သႅပ်ႇထႅမ်ႇပႃႇပူၼ်ႉမႃးၵေႃႈ ၽူႈၼမ်းၸုမ်းၶဝ် ၼၢႆႇၶျၢၼ်း ၺႃးယိုဝ်းတၢႆသေ ယၢမ်းလဵဝ် ၼၢႆႇပၺ်ႇၺႃးဢွၼ်ႁူဝ်ဝႆႉ။ ဢိင်ၼိူဝ်ပၢင်တိုၵ်းသိုၵ်းသိူဝ် ၼႂ်းမိူင်းရၶႅင်ႇ ၶိုၼ်းပဵၼ်မႃးႁၢဝ်ႈႁႅင်းသေ သိုၵ်းမၢၼ်ႈၵေႃႈ ပၢႆႈတပ်ႉယူႇၵူႈမိုဝ်ႉၵူႈဝၼ်းလႄႈ ၼႂ်းတပ်ႉၼႂ်းၸုမ်းသိုၵ်းမၢၼ်ႈ ႁႅင်းဢႄမႃးၵူႈမိုဝ်ႉၵူႈဝၼ်း။ သိုဝ်ႇၶၢဝ်ႇရၶႅင်ႇ တႅမ်ႈတၢင်ႇဝႆႉဝႃႈ သိုၵ်းမၢၼ်ႈတီႈတပ်ႉၼမ်ႉ တၺဝတီႇ ဢၼ်ပၵ်းတီႈဝဵင်းၵျွၵ်ႉၽျူႇ မိူင်းရၶႅင်ႇ ၶၢႆႉလုၵ်ႈမေးၵူၼ်းႁိူၼ်းၶဝ် ပၢႆႈၵႂႃႇတၢင်းတၢင်ႇတီႈ ဝႃႈၼႆ။ သိုၵ်းမၢၼ်ႈတႄႇၶၢႆႉၵူၼ်းႁိူၼ်းၶဝ် မိူဝ်ႈဝၼ်းၸၼ်ပူၼ်ႉမႃးၼႆႉ ဢဝ်ၶူဝ်းၶွင်လႄႈ လုၵ်ႈမေးၶဝ် တၢင်ႇႁိူဝ်းတၢင်ႇၵုၼ် လူင်းၸွမ်းၼမ်ႉ မိူဝ်းၵႂႃႇဝႆႉ တၢင်းဝဵင်းတၼ်းတွႆးပုၼ်ႉ ဝႃႈၼႆ။ တပ်ႉၼမ်ႉမၢၼ်ႈ တၺဝတီႇၼႆႉ မိူဝ်ႈႁၢင်လိူၼ်ၸၼ်ႇဝႃႇရီႇ ယိုဝ်းမၢၵ်ႇၶိူင်ႈလူင်သွင်ၵမ်း။ မိူဝ်ႈဝၼ်းထီႉ 1 လိူၼ်ၾႅပ်ႇဝႃႇရီႇၼႆႉသမ်ႉ သိုၵ်းမၢၼ်ႈလႄႈ သိုၵ်းရၶႅင်ႇ ယိုဝ်းၵၼ်ထႅင်ႈ ႁၢဝ်ႈႁႅင်း ၼႂ်းၸႄႈဝဵင်းၵျွၵ်ႉၽျူႇ။ ဝၢႆးၼၼ်ႉ သိုၵ်းမၢၼ်ႈတပ်ႉၼမ်ႉၼႆႉၵေႃႈ တႄႇၶၢႆႉလုၵ်ႈမေးၶဝ် လႅပ်ႈၶဝ်တေလႆႈတွၼ်ႈသွၼ် တင်းပၢင်တိုၵ်းမိူင်းတႆးပွတ်းႁွင်ႇလႄႈ ၶဝ်ၵူဝ်သေ ၼႅတ်ႈပၢႆႈဝႆႉထႃႈ ဝႃႈၼႆ။ ၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်း သူင်ႇလိၵ်ႈယိုၼ်ႈထိုင် ၼႂ်းဝၼ်းပၢင်ပွႆးလုၵ်ႉၽိုၼ်ႉၶၢင် ၶွပ်ႈတဵမ် 63 ပီၼၼ်ႉဝႃႈ ၶၢဝ်းယၢမ်းၼႆႉ ပဵၼ်တိုဝ်ႉတၢင်းလီ တႃႇလုၵ်ႉၽိုၼ်ႉ ၽဵဝ်ႈမူၺ်ႉသိုၵ်းမၢၼ်ႈယိုတ်းမိူင်း ႁႂ်ႈပေႃးသုတ်းသဵင်ႈ ဝႃႈၼႆ။ ဝၼ်းထီႉ 5 လိူၼ်ၾႅပ်ႇဝႃႇရီႇၼႆႉ တူၵ်းမႅၼ်ႈဝၼ်းလုၵ်ႉၽိုၼ်ႉၶၢင် ၶွပ်ႈတဵမ် 63 ပီ ယူႇတီႈၸုမ်းဢူၺ်းလီသၢမ်ၸုမ်း မိူၼ်ၼင်ႇ ၸုမ်းသိုၵ်းၵူဝ်းၵၢင်ႉ MNDAA၊ ၸုမ်းသိုၵ်းတဢၢင်း TNLA လႄႈ သိုၵ်းရၶႅင်ႇ AA ႁူမ်ႈၵၼ်ယိုၼ်ႈလိၵ်ႈထိုင်တီႈတပ်ႉသိုၵ်းၶၢင် KIA ဝႃႈ ၶၢဝ်းယၢမ်းၼႆႉ ထုၵ်ႇလီလုၵ်ႉၽဵဝ်ႈမူၺ်ႉသိုၵ်းမၢၼ်ႈယိုတ်းမိူင်း ႁႂ်ႈမူတ်း ဝႃႈၼႆ။ ၼႂ်းၽိုၼ်လိၵ်ႈၼၼ်ႉ ပႃးဝႆႉဝႃႈ ၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်ၼႆႉ ၶႂ်ႈပူၼ်ႉဢွၵ်ႇတႂ်ႈဢႃႇၼႃႇသိုၵ်းမၢၼ်ႈသေ ၶတ်းၸႂ်ႁဵတ်းသၢင်ႈမႃး ၼပ်ႉႁူဝ်သိပ်းပီ မိူၼ်ၼင်ႇ ၸၢဝ်းၶိူဝ်းၶၢင် ယၢင်းၽိူၵ်ႇ ယၢင်းလႅင် ၶျၢင်း မွၼ်း မၢၼ်ႈ ရၶႅင်ႇ တႆး တဢၢင်း ပလွင် ၵူဝ်းၵၢင်ႉ ၸိူဝ်းၼႆႉ လႆႈၶတ်းၸႂ်သၢင်ႈမႃး တႃႇလႆႈလွင်ႈလွတ်ႈလႅဝ်းၽိူင်ႇပဵင်း ႁၼ်ဢဝ်ထိုင်ဝၼ်းမိူဝ်ႈလဵဝ် တိုၵ်ႉလႆႈၶဝ်ႈပၢင်တိုၵ်းထႅင်ႈယူႇ။ တွၼ်ႈၼင်ႇၸၢဝ်းၶိူဝ်းမၢၼ်ႈ ယင်းႁတ်းလုၵ်ႉၽိုၼ်ႉၶိုၼ်း ၸဝ်ႈဢႃႇၼႃႇသိုၵ်းမၢၼ်ႈၶဝ်ၶိုၼ်း။ ယွၼ်ႉၼၼ်လႄႈ မိူဝ်ႈလဵဝ် ထိုင်ၶၢဝ်းယၢမ်းလီ တွၼ်ႈတႃႇၸုမ်းလုၵ်ႉၽိုၼ်ႉ တိုၵ်းတေႃးၽဵဝ်ႈမူၺ်ႉပႅတ်ႈၸဝ်ႈဢႃႇၼႃႇ ႁႂ်ႈသုတ်းသဵင်ႈ ဝႃႈၼႆ။ ၶၢဝ်းတၢင်းလုၵ်ႉၽိုၼ်ႉၶၢင် ၶွပ်ႈတဵမ် 63 ပီၼႆႉ ယူႇတီႈၸုမ်းဢူၺ်းလီပွတ်းႁွင်ႇသၢမ်ၸုမ်းၵေႃႈ ယွင်ႈယေႃးဢဝ်ၵုင်ႇမုၼ် ႁူမ်ၸူမ်းၸွမ်းယႂ်ႇၼမ် ဝႃႈၼႆ။ ၶၢဝ်းတၢင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ႁဵတ်းၵၢၼ်လုၵ်ႉၽိုၼ်ႉမႃး ပၢၼ်သိုပ်ႇပၢၼ်ၼႆႉ ၸုမ်းလုၵ်ႉၽိုၼ်ႉၸုမ်းၼိုင်ႈ တင်းၸုမ်းၼိုင်ႈ တူင်ႉၼိုင်တီႈလဵဝ်ၵၼ်ၵေႃႈ မီးၼမ် ၵႆႉမီးပၼ်ႁႃ တုမ်ႉတိူဝ်ႉၽႃႇၺႃးၵၼ်။ ၸွမ်သိုၵ်းလူင် ဢႅၼ်ႇမၼ်းလႃႉ ၽူႈၼမ်းသိုၵ်းၶၢင် ပၼ်ၾၢင်ႉလၢတ်ႈ ၼႂ်းဝၼ်းလုၵ်ႉၽိုၼ်ႉၶၢင်ၼၼ်ႉဝႃႈ ၼႂ်းၶၢဝ်းယၢမ်းႁဝ်းႁဵတ်းၵၢၼ်လုၵ်ႉၽိုၼ်ႉမႃးၼႆႉ ၸုမ်းသိုၵ်းလုၵ်ႉၽိုၼ်ႉလၢႆၸုမ်းၵေႃႈ ၶူၼ်ႉၶဝ်ႈလေႃးလႄးၵၼ်ယူႇဝႆႉတင်းၼမ်။ ၵွပ်ႈၼၼ်လႄႈ ၼင်ႇႁိုဝ်ၸုမ်းလုၵ်ႉၽိုၼ်ႉၸုမ်းၼိုင်ႈလႄႈၸုမ်းၼိုင်ႈ ပေႃးတေဢမ်ႇမီးလွင်ႈတုမ်ႉတိူဝ်ႉၵၼ် ၵဵဝ်ႇၵပ်းပၼ်ႁႃၼႃႈလိၼ်လႄႈ ဢွင်ႈတီႈယူႇသဝ်းၸိူဝ်းၼၼ်ႉ ယူႇတီႈၸုမ်းသိုၵ်းၶၢင် KIO တႄႉ ၶႂ်ႈဢဝ်ၵၢၼ်ဢုပ်ႇၵုမ်သေ ၵႄႈလိတ်ႈၵႂႃႇ။ ၵဵဝ်ႇလူၺ်ႈပၼ်ႁႃတုမ်ႉၵၼ် ႁိုၵ်ႉၺႃးၵၼ်ၸိူဝ်းၼႆႉ ဢမ်ႇၶႂ်ႈဢဝ်ၵၢၼ်သိုၵ်းသေ ၵႄႈလိတ်ႈ ဝႃႈၼႆ။ တႄႇဝၼ်းထီႉ 1 လိူၼ်ၾႅပ်ႇဝႃႇရီႇၼႆႉၵႂႃႇ ၵူၼ်းၵႃႉမိူင်းမၢၼ်ႈ သူင်ႇၶဝ်ႈၵၢပ်ႇၶၢႆၸူးမိူင်းထႆး လူၺ်ႈဢမ်ႇတၢပ်ႈသႂ်ႇၶွၼ်ႇတီႈလႂ်ယဝ်ႉၼႆ ၸုမ်းၵႃႉၶၢႆၶဝ်ႈၵၢပ်ႇမိူင်းမၢၼ်ႈ MIAC လၢတ်ႈဝႆႉၼင်ႇၼႆ။ သဵၼ်ႈတၢင်းတေႃႉသူင်ႇၶဝ်ႈၵၢပ်ႇၶၢႆၸူးမိူင်းထႆးၼၼ်ႉ သူင်ႇသဵၼ်ႈတၢင်းၼမ်ႉ လုၵ်ႉတႃႈႁိူဝ်းဝဵင်းတႃႈၵုင်ႈ မိူင်းမၢၼ်ႈ သူင်ႇထိုင်တီႈဝဵင်းရၼွင်း မိူင်းထႆး။ ပေႃးသူင်ႇသဵၼ်ႈတၢင်းလိၼ်သမ်ႉ သူင်ႇတၢင်းလၢၼ်ႇၵႃႉၶၢႆလႅၼ်လိၼ် တႃႈၶီႈလဵၵ်း မႄႈသၢႆလႆႈ ဝႃႈၼႆ။ ဢိင်ၼိူဝ်ငဝ်းလၢႆးၵၢၼ်သိုၵ်းသိူဝ် ပိုၼ်ႉတီႈဢမ်ႇၼိမ်သဝ်း သဵၼ်ႈတၢင်းသၢႆတၢင်းပႆၶႅမ်ႉလႅပ်ႈလႄႈ သဵၼ်ႈတၢင်းမျႃႉဝတီႇ မႄႈသွတ်ႇတႄႉ ပႆႇၸၢင်ႈပိုတ်ႇပၼ်တႃႇၵူၼ်းၵႃႉၶၢႆၶဝ်ၶိုၼ်း။ ဢိင်ၼိူဝ်သွင်ၸိုင်ႈမိူင်း တူၵ်းလူင်းလႆႈၸႂ်ၵၼ် ႁဵတ်းၶေႃႈၵိၼ်ၵႅၼ်ႇၵၼ်ၼႆသေ တႄႇဝၼ်းထီႉ 1 လိူၼ်ၾႅပ်ႇဝႃႇရီႇ တေႃႇထိုင်ဝၼ်းထီႉ 31 လိူၼ်ဢေႃးၵၢတ်ႉၼႆႉ သွင်ၸိုင်ႈမိူင်း တေပၼ်ၵႃႉၶၢႆၶဝ်ႈၵၢပ်ႇတေႃႇၵၼ် လူၺ်ႈဢမ်ႇၵဵပ်းၶွၼ်ႇ။ ဝၢႆးလင်ၶၢဝ်းယၢမ်းဢၼ်တတ်းမၢၵ်ႈဝႆႉၼၼ်ႉတႄႉ တေလႆႈသႂ်ႇၶွၼ်ႇ 72% ဝႃႈၼႆ။ ဢိင်ၼိူဝ်လွင်ႈၼႆႉ ၵူၼ်းၵႃႉၶၢႆၶဝ်ႈၵၢပ်ႇမုင်ႈမွင်း ၶႂ်ႈႁႂ်ႈၶၼ်ၶဝ်ႈၵၢပ်ႇသုင်ၵူၺ်းယဝ်ႉ ဝႃႈၼႆ။ မိူဝ်ႈၼႂ်းပီ 2023 ၼၼ်ႉ ၶၼ်ၶဝ်ႈၵၢပ်ႇၼိုင်ႈၸွႆႉလႄႈ မီးယူႇ 1,200 ပျႃးသေတႃႉ ၼႂ်းဝၼ်းထီႉ 4 လိူၼ်ထူၼ်ႈ 2 ၼႆႉ ၶဝ်ႈၵၢပ်ႇ ၼိုင်ႈၸွႆႉလႆႈမီး 940 ပျႃးၵူၺ်းယဝ်ႉ ဝႃႈၼႆ။ ၶဝ်ႈၵၢပ်ႇဢၼ်တေႃႉသူင်ႇၶၢႆၸူးမိူင်းထႆး လူၺ်ႈဢမ်ႇလႆႈသႂ်ႇၶွၼ်ႇၼႆႉ မီးယူႇႁိမ်းႁွမ်း 200,000 တၢၼ်ႇၵူႈပီ။ ၼႂ်းပီၵၢၼ်ငိုၼ်း 2023-2024 တႄႇလိူၼ်ဢေႇပရႄႇ တေႃႇထိုင်ယၢမ်းလဵဝ် လႆႈတေႃႉသူင်ႇၵႃႉၶၢႆယဝ်ႉၵႂႃႇ တၢၼ်ႇ 100,000 တၢၼ်ႇပၢႆယဝ်ႉ ဝႃႈၼႆ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ထႆးမၢၼ်ႈ တူၵ်းလူင်း သူင်ႇၶဝ်ႈၵၢပ်ႇၶၢႆၸူးၵၼ် လူၺ်ႈဢမ်ႇတပ်ႉသႂ်ႇၶွၼ်ႇ တႃႇၶၢဝ်းတၢင်း 7 လိူၼ်။ ၸုမ်းမူၺ်းလီသၢမ်ၸုမ်းဝႃႈ ယၢမ်းလဵဝ် ပဵၼ်တိုဝ်ႉတၢင်းလီ တႃႇၽဵဝ်ႈမူၺ်းသိုၵ်းမၢၼ်ႈယဝ်ႉ။ HRW တိုၵ်းသူၼ်း ႁႂ်ႈဢွၵ်ႇပၵ်းပိူင်မႂ်ႇ ၵဵဝ်ႇလူၺ်ႈၽူႈမီးၸၼ်ႉသိုၵ်းမၢၼ်ႈ ၶိုၼ်ႈပၢင်သွၼ်ၵၢၼ်သိုၵ်း တီႈမိူင်းဢေႃးသတြေးလီးယႃး။ ၸုမ်းမီးၵွင်ႈၵၢင်ႇမွၼ်း ႁူမ်ႈၵၼ် တႃႇတိုၵ်းၸဝ်ႈဢႃႇၼႃႇသိုၵ်းမၢၼ်ႈ။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈသေၵမ်း။ မႂ်ႇသုင်ၶႃႈ။